Vivo V Live กูไม่ใช่ V Live ဢေႃႈ ၸႂ်ႈတီႈ กูคือ V လမ်။ ပုၼ်ႉ ႁူင်ႈ ႁူင်ႈမၼ်းယူႇပုၼ်ႉ ႁူင်ႈ ပုၼ်ႉႁူင်ႈ ၼၼ်ႉသမ်ႉပဵၼ်ဢၢင်ႇၼမ်ႉ ၼႆႉသမ်ႉတေပဵၼ် သူၼ်ထူႇလိၼ်ပိူၼ်ႈဝႃႈၼႆ။ တွၼ်ႈတႃႇၼႆႉသမ်ႉပဵၼ်တၢင်းဢုင်ႇဝႃႈၼႆ။ ၼႆႉပဵၼ်ႁွင်ႈၼမ်ႉၶဝ်ႈၼႂ်းၼႃးပိူၼ်ႈဝႃႈ။ ၼႆႉပဵၼ်ႁွႆးမၢၵ်ႇလူတ်ႉၶမ်းဢုင်ႇၼႆဝႃႈၼႆ။ တူဝ်ႁွႆးမၢၵ်ႇလူတ်ႉ ပလဵၼ်ႇပလၢႆ။ ၼႂ်းသူၼ်ထူႇလိၼ်ၵေႃႈ မၼ်းၼႆႉဝႆႉ ၽၢႆႇၼႂ်းတၢင်းၵေႃႈမီး။ ဢွၼ်ပုၼ်ႉသမ်ႉ ပီႈၼွင်ႉဝူဝ်းဝႃႈၼၼ် ၶဝ်ယူႇၼႂ်းယုမ်ႇၼၼ်ႉ ပီႈၼွင်ႉဝူဝ်းၼၼ်ႉ။ ဢေႃႈ ယူႇၼႂ်းႁိူၼ်းၼႃႇ ဢမ်ႇၸႂ်ႈယူႇၼႂ်းယုမ်ႇ ဢမ်ႇၸႂ်ႈလၢႆးယူႇၼႂ်းယုမ်ႇၼႃႇတႄႉ။ ပိူၼ်ႈပၼ်ယူႇၼႂ်းယုမ်ႇၼေႃႈ ဝူဝ်းၼၼ်ႉ။ တွၼ်ႈတႃႇၼႆႉ ႁၢမ်ႈမႃးပိၵ်ႉၼမ်ႉၼႆဝႃႈၼႃႇ။ မႃးမႄးၼမ်ႉႁႂ်ႈၵေႃႈ ပိုတ်ႇၼမ်ႉမၼ်းလူင်းၵႃႈၼႆႉၼႆဝႃႈၼႃႇ။ တၢင်းပုၼ်ႉပိူၼ်ႈႁၢမ်ႈမႄးၼႆဝႃႈ ထေႃႇမၼ်းပႃးႁႅင်း ၵႃႈမၼ်းပႃးႁႅင်းမႃး ႁႅင်းမႃးႁူဝ်။ ဢၼ်ၼၼ်ႉသမ်ႉ ပိူၼ်ႈႁွင်ႉဝႃႈ မွၵ်ႇယၢၵ်ႈၵိၼ်ပူၼႆဝႃႈၼႃႇ။ တၢင်းတႄႉ ဢၢပ်ႇၸႂ်ယူႇ မွၵ်ႇယၢၵ်ႈၵိၼ်ပူၼႃႇ မၼ်းႁၼ်လီဝႃႈ မၼ်းမူဝ်းဝႃႈၼေႃႈ။ တူဝ်ၼႂ်းသူၼ်ထူႇလိၼ်ပုၼ်ႉၵေႃႈ ပဵၼ်မွၵ်ႇလၢႆလၢႆ မွၵ်ႇသင်တႄႉ ႁဝ်းၶႃႈၵေႃႈဢမ်ႇႁူႉ။ ၼၼ်ႉ ပီႈၼွင်ႉဝူဝ်းဝႃႈ မိူဝ်ႈၵႆႈၼၼ်ႉၼႃႇ ၶဝ်ႁဵတ်းသင်ၵေႃႈဢမ်ႇႁူႉၼၼ်ႉၼႃႇ။ တူၺ်းႁဝ်းထႆႇၶဝ် တိုၵ်ႉတိုၵ်ႉၶမ်ႈယၢမ်းႁၼ် ပိူၼ်ႈထႆႇၵႂႃႇတၢင်းတႄႉ ဝႃႈလႃႈၵေႃႈ ၶဝ်ငႅၼ်ႇၶဵဝ်ႈ ၶဝ်ႁဵတ်းၸိူင်ႉၵူၼ်းထႆႇၵူၼ်းႁႃႉတေႃႈ။ ၼႆႉၼႆႉ ႁူင်းၵေႃႈ မုၼ်ၼၼ်ႉဝႆႉ တၢင်းပုၼ်ႉသမ်ႉပဵၼ်ဢၢင်ႇၼမ်ႉဢၼ်ၼၼ်ႉ ဢၼ်ယူႇလႅၼ်သူၼ်ပုၼ်ႉသမ်ႉပဵၼ်ဢၢင်ႇၼမ်ႉၵဝ်ႇဢၼ်ၼၼ်ႉ။ ထၢင်ၼမ်ႉပဵၼ်ထၢင်ၼမ်ႉပွမ်ၸိူင်ႉၼၼ်ၼေႃႈ ပဵၼ်ထၢင်ၼမ်ႉၸိူင်ႉၼၼ်ၵူၺ်းႁဝ်းတႄႉ ထၢင်မၼ်းပေႃးယႂ်ႇ ပုၼ်ႉပီႈဝီႈ မီးထေႃႇၼမ်ႉၼၼ်ႉ ပိူၼ်ႈၵေႃႈမီး ႁဝ်းၵေႃႈမႃးပိၵ်ႉၼႆဝႃႈၼၼ်ႉ မၼ်းၶုတ်းႁွင်ႈၶူးမၼ်းယူႇၼၼ်ႉၼႃႇ။ တွၼ်ႈတႃႇၵူၼ်းထႆးမၼ်းတႄႉ ဢူဝ်ႈ ဢမ်ႇလႆႈၵိၼ်ၶဝ်ႈၵေႃႈ ပဵၼ် 4-5 ဝၼ်းၼႃႇ ၶေႃႈဝႃႈၶေႃႈၼႃႇၶႃႈၼေႃႈ။ မီးၽၵ်းယွၼ်ႉ မီးၽၵ်းလႄႈ မႃးၵိၼ်ၶဝ်ႈၵၼ်။ ဝီႇတီႇဢူဝ်ႇမၼ်းၵေႃႈယၢဝ်းၶႃႈၼေႃႈ ႁဝ်းၶႃႈ။ ဢေႃႈ ၼႂ်းၵႆႇၸိူင်ႉၼႆ ၶဝ်ၶႂ်ႈၵိၼ်ဢႃႁၢၼ် ၶဝ်မႃးၸွမ်းၵူၼ်းတိၵ်းတိၵ်းဝႃႈ ႁိူဝ်ႈ ႁၼ်ၵူၼ်းတၢင်းလႂ်ၵေႃႈ ပႆၸွမ်းတိၵ်းတိၵ်း ၵိုတ်းထၢင်ႇႁဝ်းပဵၼ်ၸဝ်ႈမၼ်းၼႃႇ ၵဝ်မႃးၸွႆႈၸဝ်ႈသူလူး။ ၽယႃးၵဝ်လႃႇယူႇ။ မႃးၸွမ်းၵဝ်ႁဵတ်းသင်ဝႃႈ။